ဢေႃႈၶႃႈ မႂ်ႇသုင်ၶႃႈ သူၼ်လိၵ်ႈတႆးယဝ်ႉၵၼ်ၶႃႈၼေႃႈ။ ဝၼ်းၼႆႉဝၼ်းဢွၵ်ႇၶႃႈ မႂ်ႇသုင်ယၢမ်းတွၼ်ႈဝၢႆးၶႃႈၼေႃႈ။ 11 ၶႃႈ။ ၾၢႆႇတၢင်ႇ ၼႃႈၽႅတ်ႈ ၾႅၼ်၊ ၾၢႆႇတၢင်ႇ ၼႃႈၽႅတ်ႈ ယၵ်း ၾႅၼ်ႇ၊ ၾၢႆႇတၢင်ႇ ၼႃႈၽႅတ်ႈ ၸမ်ႈ ၾႅၼ်ႈ၊ ၾၢႆႇတၢင်ႇ ၼႃႈၽႅတ်ႈ ၸမ်ႈၼႃႈ ၾႅၼ်း၊ ၾၢႆႇတၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ၾႅၼ်ႉ၊ ၾၢႆႇတၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ၾႅၼ်ႊ။ ၾႅၼ် ၾႅၼ်ႇ ၾႅၼ်ႈ ၾႅၼ်း ၾႅၼ်ႉ ၾႅၼ်ႊ။ 12 ၶႃႈ။ ၾၢႆႇတၢင်ႇ ၼႃႈၽႅတ်ႈ ၾႅၼ်၊ ၾၢႆႇတၢင်ႇ ၼႃႈၽႅတ်ႈ ယၵ်း ၾႅၼ်ႇ၊ ၾၢႆႇတၢင်ႇ ၼႃႈၽႅတ်ႈ ၸမ်ႈ ၾႅၼ်ႈ၊ ၾၢႆႇတၢင်ႇ ၼႃႈၽႅတ်ႈ ၸမ်ႈၼႃႈ ၾႅၼ်း၊ ၾၢႆႇတၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ၾႅၼ်ႊ။ ၾႅၼ် ၾႅၼ်ႇ ၾႅၼ်ႈ ၾႅၼ်း ၾႅၼ်ႉ ၾႅၼ်ႊ။ 13 ၶႃႈ။ မၢႆႉတၢင်ႇ ၼႃႈၽႅတ်ႈ မႅၼ်၊ မၢႆႉတၢင်ႇ ၼႃႈၽႅတ်ႈ ယၵ်း မႅၼ်ႇ၊ မၢႆႉတၢင်ႇ ၼႃႈၽႅတ်ႈ ၸမ်ႈ မႅၼ်ႈ၊ မၢႆႉတၢင်ႇ ၼႃႈၽႅတ်ႈ ၸမ်ႈၼႃႈ မႅၼ်း၊ မၢႆႉတၢင်ႇ ၼႃႈၽႅတ်ႈ ၸမ်ႈတႂ်ႈ မႅၼ်ႉ၊ မၢႆႉတၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ မႅၼ်ႊ။ မႅၼ် မႅၼ်ႇ မႅၼ်ႈ မႅၼ်း မႅၼ်ႉ မႅၼ်ႊ။ 14 ၶႃႈ။ ယၢႆႉတၢင်ႇ ၼႃႈၽႅတ်ႈ ယႅၼ်၊ ယၢႆႉတၢင်ႇ ၼႃႈၽႅတ်ႈ ယၵ်း ယႅၼ်ႇ၊ ယၢႆႉတၢင်ႇ ၼႃႈၽႅတ်ႈ ၸမ်ႈ ယႅၼ်ႈ၊ ယၢႆႉတၢင်ႇ ၼႃႈၽႅတ်ႈ ၸမ်ႈၼႃႈ ယႅၼ်း၊ ယၢႆႉတၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ယႅၼ်ႉ၊ ယၢႆႉတၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ယႅၼ်ႊ။ ယႅၼ် ယႅၼ်ႇ ယႅၼ်ႈ ယႅၼ်း ယႅၼ်ႉ ယႅၼ်ႊ။ 15 ၶႃႈ။ လၢႆႉတၢင်ႇ ၼႃႈၽႅတ်ႈ လႅၼ်၊ လၢႆႉတၢင်ႇ ၼႃႈၽႅတ်ႈ ယၵ်း လႅၼ်ႇ၊ လၢႆႉတၢင်ႇ ၼႃႈၽႅတ်ႈ ၸမ်ႈ လႅၼ်ႈ၊ လၢႆႉတၢင်ႇ ၼႃႈၽႅတ်ႈ ၸမ်ႈၼႃႈ လႅၼ်း၊ လၢႆႉတၢင်ႇ လၢႆႉတၢင်ႇ ၼႃႈၽႅတ်ႈ ၸမ်ႈတႂ်ႈ လႅၼ်ႉ၊ လၢႆႉတၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ လႅၼ်ႊ။ လႅၼ် လႅၼ်ႇ လႅၼ်ႈ လႅၼ်း လႅၼ်ႉ လႅၼ်ႊ။ 16 ၶႃႈ။ လၢႆႉတၢင်ႇ ၼႃႈၽႅတ်ႈ လႅၼ်၊ လၢႆႉတၢင်ႇ ၼႃႈၽႅတ်ႈ ယၵ်း လႅၼ်ႇ၊ လၢႆႉတၢင်ႇ ၼႃႈၽႅတ်ႈ ၸမ်ႈ လႅၼ်ႈ၊ လၢႆႉတၢင်ႇ ၼႃႈၽႅတ်ႈ ၸမ်ႈၼႃႈ လႅၼ်း၊ လၢႆႉတၢင်ႇ ၼႃႈၽႅတ်ႈ ၸမ်ႈတႂ်ႈ လႅၼ်ႉ၊ လၢႆႉတၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ လႅၼ်ႊ။ လႅၼ် လႅၼ်ႇ လႅၼ်ႈ လႅၼ်း လႅၼ်ႉ လႅၼ်ႊ။ 17 ၶႃႈ။ ဝၢႆႉတၢင်ႇ ၼႃႈၽႅတ်ႈ ဝႅၼ်၊ ဝၢႆႉတၢင်ႇ ၼႃႈၽႅတ်ႈ ယၵ်း ဝႅၼ်ႇ၊ ဝၢႆႉတၢင်ႇ ၼႃႈၽႅတ်ႈ ၸမ်ႈ ဝႅၼ်ႈ၊ ဝၢႆႉတၢင်ႇ ၼႃႈၽႅတ်ႈ ၸမ်ႈၼႃႈ ဝႅၼ်း၊ ဝၢႆႉတၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ဝႅၼ်ႉ၊ ဝၢႆႉတၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ဝႅၼ်ႊ။ ဝႅၼ် ဝႅၼ်ႇ ဝႅၼ်ႈ ဝႅၼ်း ဝႅၼ်ႉ ဝႅၼ်ႊ။ 18 ၶႃႈၼေႃႈ။ ႁၢႆႉတၢင်ႇ ၼႃႈၽႅတ်ႈ ႁႅၼ်၊ ႁၢႆႉတၢင်ႇ ၼႃႈၽႅတ်ႈ ယၵ်း ႁႅၼ်ႇ၊ ႁၢႆႉတၢင်ႇ ၼႃႈၽႅတ်ႈ ၸမ်ႈ ႁႅၼ်ႈ၊ ႁၢႆႉတၢင်ႇ ၼႃႈၽႅတ်ႈ ၸမ်ႈၼႃႈ ႁႅၼ်း၊ ႁၢႆႉတၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ႁႅၼ်ႉ၊ ႁၢႆႉတၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ႁႅၼ်ႊ။ ႁႅၼ် ႁႅၼ်ႇ ႁႅၼ်ႈ ႁႅၼ်း ႁႅၼ်ႉ ႁႅၼ်ႊ။ 19 ၶႃႈ။ ဢၢႆႉတၢင်ႇ ၼႃႈၽႅတ်ႈ ဢႅၼ်၊ ဢၢႆႉတၢင်ႇ ၼႃႈၽႅတ်ႈ ယၵ်း ဢႅၼ်ႇ၊ ဢၢႆႉတၢင်ႇ ၼႃႈၽႅတ်ႈ ၸမ်ႈ ဢႅၼ်ႈ၊ ဢၢႆႉတၢင်ႇ ၼႃႈၽႅတ်ႈ ၸမ်ႈၼႃႈ ဢႅၼ်း၊ ဢၢႆႉတၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ဢႅၼ်ႉ၊ ဢၢႆႉတၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ဢႅၼ်ႊ။ ဢႅၼ် ဢႅၼ်ႇ ဢႅၼ်ႈ ဢႅၼ်း ဢႅၼ်ႉ ဢႅၼ်ႊ။ ဢေႃႈၶႃႈ လူင်းၶႃႈၼေႃႈ။ 11 ၶႃႈ။ ၾႅၼ် ၾႅၼ်ႇ ၾႅၼ်ႈ ၾႅၼ်း ၾႅၼ်ႉ ၾႅၼ်ႊ။ 13 12 ၶႃႈၼေႃႈ။ ၾႅၼ် ၾႅၼ်ႇ ၾႅၼ်ႈ ၾႅၼ်း ၾႅၼ်ႉ ၾႅၼ်ႊ။ 13 ၶႃႈ။ မႅၼ် မႅၼ်ႇ မႅၼ်ႈ မႅၼ်း မႅၼ်ႉ မႅၼ်ႊ။ 14 ၶႃႈ။ ယႅၼ် ယႅၼ်ႇ ယႅၼ်ႈ ယႅၼ်း ယႅၼ်ႉ ယႅၼ်ႊ။ 15 ၶႃႈ။ လႅၼ် လႅၼ်ႇ လႅၼ်ႈ လႅၼ်း လႅၼ်ႉ လႅၼ်ႊ။ 16 ၶႃႈ။ လႅၼ် လႅၼ်ႇ လႅၼ်ႈ လႅၼ်း လႅၼ်ႉ လႅၼ်ႊ။ လႅၼ်။ 17 ၶႃႈ။ ဝႅၼ် ဝႅၼ်ႇ ဝႅၼ်ႈ ဝႅၼ်း ဝႅၼ်ႉ ဝႅၼ်ႊ။ 18 ၶႃႈ။ ႁႅၼ် ႁႅၼ်ႇ ႁႅၼ်ႈ ႁႅၼ်း ႁႅၼ်ႉ ႁႅၼ်ႊ။ 19 ၶႃႈ။ ဢႅၼ် ဢႅၼ်ႇ ဢႅၼ်ႈ ဢႅၼ်း ဢႅၼ်ႉ ဢႅၼ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးဢွၼ်ႊလၢႆႊၶဝ် ၵူတ်းလိၵ်ႈၵူတ်းလၢႆႉၶႃႈၼေႃႈ။ ပေႃးလႆႈပွင်ႇၸႂ်ၼႆၵေႃႈ လဵၼ်ႈမႃးထၢမ် တႂ်ႈဝီႇတီႇဢူဝ်ႇၼႆႉၵေႃႈလႆႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။